မႂ်းတေဝႃႈမႂ်းလီမႂ်းၵျႃႉၼႃႇၼႆၼေႃႈ။ ၵႃႈၶၼ်မႂ်းဢႃႈ သွၵ်ႈတိၼ်ၵဝ်ၼႆႉၵေႃႈ ဢမ်ႇတၢၼ်ႇဢၢႆ။ သွၵ်ႈတိၼ်ၵဝ်ၼႆႉ ပေႃးၵွႆ ၵႂႃႇယွၼ်းဝႆႉႁိူၼ်းပိူၼ်ႈတၢင်းလႂ်လႃႈ။ ပေႃးမႂ်းတၢႆ ၵႂႃႇယွၼ်းဝႆႉႁိူၼ်းပိူၼ်ႈၼႆ ပိူၼ်ႈတေႁပ်ႉမႂ်းၼႃႇ။ ယွၼ်ႉၼၼ် ၶျွပ်ႈမႃးၼႃႈမႂ်းယဵၼ်လႄႈ ၵႃႈၶၼ်မႂ်းသွၵ်ႈတိၼ်ၵဝ် ဢၼ်ၵေႃႈဢမ်ႇတၢၼ်ႇ ၽၢၵ်ႇဝႆႉႁႃႉဝူၼ်ႉ။ ၵေႃႈဢမ်ႇၸႂ်ႈယၢင်ႇၼၼ် မႃးၶွၼ်ႇထႅၼ်ႉတူၺ်းၼႆၵႃႈ။ မိူဝ်ႈၼႆႉၵေႃႈ တေဢွၼ်တႆးၵေႃႉၶဝ် မႃးလႄႇ သၵၢႆးဝွၵ်ႉ တီႈလွႆသၵဵတ်းၼႆႉၶႃႈၼေႃႈ။ တီႈၼႆႈၵေႃႈ ပိူၼ်ႈပိုတ်ႇပႆႇႁိုင်ၶႃႈၼႃႇ၊ ပိူၼ်ႈပိုတ်ႇမိူဝ်ႈဝၼ်းထီႉ 1 ၼႆႉၶႃႈ။ ဢေႃႈၶႃႈ ၽႂ်ပႆႇယၢမ်ႈၽႅဝ်ၵေႃႈ မႃးလႄႇလႆႈၶႃႈၼေႃႈ။ မိူဝ်ႈၼႆႉ ဝၼ်းဢႃးတိတ်ႉၼႆႉလႄႈ ၵူၼ်းၵေႃႈၼမ်ၼႃႇၶႃႈၼႃႇ။ ၵႃႈသိုဝ်ႉၵဝ်ႈၵေႃႈ ၼိုင်ႈၵေႃႉ 40 ဝၢတ်ႇၶႃႈ၊ သွင်ၵေႃႉၵေႃႈ 80 ဝၢတ်ႇၶႃႈ။ ၽႂ်ယူႇၵဵင်းမႆႇ ပႆႇယၢမ်ႈမႃးၵေႃႈ ဢွၼ်ၵၼ်မႃးလႄႇၶႃႈၼေႃႈ။